မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈဝၼ်းၶႃႈ ပီႈၼွင်ႉ။ မိူဝ်ႈၼႆႉ မႃးၺႃးၵၼ်ထႅင်ႈတင်း သွႆးၸူႇထႅင်ႈၶႃႈ ပီႈၼွင်ႉၼေႃႈ။ သွႆးၸူႇသႃႇ ၼိူဝ်ႉ ဢၼ်ယၢင်ႇၶႃႈၼေႃႈ။ ဢဝ်ၽႄႉၶႃႈ ပီႈၼွင်ႉ ၽႄႉတူမ်ႈႁဵတ်းၵၼ်ၼႆႉၶႃႈ။ ၼမ်ႉၸိမ်ႈၼေႃႈ ၼႆႉၶႃႈ ၼမ်ႉၸိမ်ႈၼေႃႈ။ မႂ်ႇသုင်ၶႃႈ။ ၼိူဝ်ႉၵေႃႈ ၼႆႉၶႃႈ ပီႈၼွင်ႉ လူၵ်ႈၼမ်ႉဢုၼ်ႇပႅတ်ႈဢိတ်းၶႃႈ။ ပေႃးၵိၼ်ဢၼ်လိပ်း ပေႃးမၵ်ႉလႄႈ လူၵ်ႈပႅတ်ႈဢိတ်းၶႃႈၼေႃႈ။ ၵပ်းၽၵ်းၼွၵ်ႈဢိတ်းၶႃႈ ပီႈၼွင်ႉ။ ဢၼ်ၼႆႉပဵၼ်ၶဝ်ႈၼဵဝ်ၶႃႈ။ ၶဝ်ႈၼဵဝ်ၵေႃႈ သႂ်ႇဢၼ်ၼႆႉမႃးဢဝ်ၶႃႈ ပီႈၼွင်ႉ။ မိူဝ်ႈပၢတ်ႈပူၼ်ႉၵေႃႈ ႁဵတ်းၵိၼ်ၵႂႃႇၵမ်းၶႃႈ။ ၵူၺ်းၵႃႈ မၼ်းႁဵတ်းၼမ်ႉၸိမ်ႈ မၼ်းဢမ်ႇပေႃးမေႃ ပႆႇပေႃးမေႃ တိုၵ်ႉၽိုၵ်းလႄႈ မၼ်းပႆႇပေႃးဝၢၼ်ၶႃႈ။ ပႆႇၵိၼ်ၼမ်ႉၸႂ် ၶိုၼ်းမႃးႁဵတ်းထႅင်ႈၵမ်းၶႃႈ ပီႈၼွင်ႉ။ ဢူဝ်ႇၶေႇ မႃးၶႃႈ မႃးၶႃႈ ပီႈၼွင်ႉ ၵိၼ်ၸွမ်းၵၼ်ၶႃႈ ၵူႈၵေႃႉမႃး တၢမ်းလႆႈၶႃႈ ပီႈၼွင်ႉၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႃး မႃးၵိၼ်ၶဝ်ႈၸွမ်းၵၼ်ၶႃႈ ပီႈၼွင်ႉ။ ၼႆႉတႄႉႁဵတ်း ပွၵ်ႈၼႆႉတႄႉ လၢႆးၶႅမ်ႉမႅၼ်ႈၼေႃႈၶႃႈ ပီႈၼွင်ႉ။ ၽၵ်းၼွၵ်ႈၶႃႈ ပီႈၼွင်ႉ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ၵိၼ်ၶဝ်ႈၸွမ်းၵၼ်ၶႃႈ ၵူႈၵေႃႉမႃး။ ဢၼ်ပိူၼ်ႈမၵ်ႉဢၼ်လိပ်းၼႆႉ ၵိၼ်ဢၼ်လိပ်းၶႃႈ ပီႈၼွင်ႉၼေႃႈ။ ၼႆႉႁၢမ်ႈၵိၼ်ဢၼ်လိပ်း ဢမ်ႇပေႃးမေႃၶႃႈ။ မၼ်းလူၵ်ႈ လူၵ်ႈၼမ်ႉဢုၼ်ႇပႅတ်ႈဢိတ်းၶႃႈ၊ လူၵ်ႈၼမ်ႉလိူတ်ႇပႅတ်ႈၼေႃႈ။ မၼ်းတေၵိၼ်ငၢႆႈမႃးဢိတ်းၶႃႈ ပီႈၼွင်ႉ။ မႂ်ႇသုင်တင်းသဵင်ႈၶႃႈ၊ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၶႃႈ။ ၽဵတ်းၵေႃႈၽဵတ်း ၶူမ်ၵေႃႈၶူမ်ၶႃႈ ပီႈၼွင်ႉ။ မႂ်ႇသုင်ၵူႈၵေႃႉၶႃႈၼေႃႈ။ မၼ်း ၼမ်ႉၸိမ်ႈ သႂ်ႇပွင်ၶဝ်ႈၼမ်ပႅတ်ႈဢိတ်းၶႃႈ။ မီးၼမ်ဢႃႈ။ ၽၵ်းၵၢပ်ႈၵႂၢမ်း မိူဝ်ႈပေႃးမီးႁႅင်းၶႃႈ ပီႈၼွင်ႉ။ တေႃႈတႄႉ ဢမ်ႇလုတ်ႈႁၢမ်းၽၵ်းၵၢတ်ႇ ဢေႃႈ ၽၵ်းၼွၵ်ႈၼႆၶႃႈ။ ၶႃႈၼေႃႈ လူၵ်ႈၼမ်ႉဢုၼ်ႇဝႆႉၶႃႈၼေႃႈ။ ပေႃးဢမ်ႇလူၵ်ႈၼမ်ႉဢုၼ်ႇလႆႈ ၵိၼ်ယၢပ်ႇဝႆႉၶႃႈ။ ၽဵတ်ႉလီၼႃႇၶႃႈ ပီႈၼွင်ႉ။ ဢူဝ်ႇၶေႇ ပုၼ်ႈတႃႇၶလိပ်ႉၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ ႁဝ်းၶႃႈ ၸင်ႇပႆႇမႃးၺႃးၵၼ်ထႅင်ႈ ၶလိပ်ႉမႂ်ႇ ၶလိပ်ႉၼႃႈ ၶလိပ်ႉလိုၼ်းၶႃႈ ပီႈၼွင်ႉၼေႃႈ။ ၶႅၼ်းတေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ပွင်ၶႃႈၼေႃႈ။ ၼင်ႇၵေႃႉၼိုင်ႈလၢႆႉ ၼိုင်ႈသျႄးၵေႃႈ ယိၼ်းၸူမ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။ ၸင်ႇပႆႇၺႃးၵၼ်ထႅင်ႈမႂ်ႇၶႃႈ။ ပၢႆႉပၢႆး။